မႂ်ႇသုင်ၶႃႈ။ ႁဝ်းမႃးဢၢၼ်ႇၶၢဝ်ႇၵႂႃႇၸွမ်းၵၼ်ၶႃႈ။ ၶၢဝ်ႇႁူဝ်ၼႆႉၵေႃႈ တႆးလွတ်ႈလႅဝ်းဢွၵ်ႇဝႆႉ မိူဝ်ႈၼႆႉ ဝၼ်းထီႉ 25၊ 9 လိူၼ် ပီ 2025 ၶႃႈ။ ဝတ်ႉၵျွင်းဝၢၼ်ႈပၢင်တီး ဢိူင်ႇမိူင်းတၢင်ႇ လူႉၵွႆယွၵ်းယွႆး ယွၼ်ႉပၢင်တိုၵ်း TNLA လႄႈ သိုၵ်းမၢၼ်ႈ။ ၸုမ်းသိုၵ်းမၢၼ်ႈ ႁႅၼ်းသိုၵ်းတင်းၼမ်သေ လေႃႇတိုၵ်းၸုမ်းသိုၵ်းလွႆ TNLA ႁၢဝ်ႈႁႅင်း လၢႆလၢႆပိုၼ်ႉတီႈ ၼႂ်းၸႄႈဝဵင်းၵျွၵ်ႉမႄးလႄႈ ႁဵတ်းႁႂ်ႈၵူၼ်းမိူင်း လႆႈမၢတ်ႇၸဵပ်းလူႉတၢႆၸွမ်း လႆႈငိူင်ႉပၢႆႈၽေးသိုၵ်း ၼပ်ႉႁူဝ်ႁဵင်။ လိူဝ်သေၼၼ်ႉ ႁိူၼ်းယေးလႄႈ ဝတ်ႉဝႃးၽႃသိူဝ်ၵေႃႈ လႆႈလူႉၵွႆယွၵ်းယွႆးၸွမ်း တင်းၼမ်ယူႇယဝ်ႉ။ မိူဝ်ႈဝႃး ဝၼ်းထီႉ 24 သႅပ်ႇထႅမ်ႇပႃႇ ပီ 2025 လိူၼ် 11 မႂ်ႇ 3 ၶမ်ႈ ပီတႆး 2119 ၼီႈ ၶၢဝ်းယၢမ်း 13 မူင်းပၢႆၼၼ်ႉ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇလူင်သႂ်ႇ ဝတ်ႉၵျွင်း တီႈဝၢၼ်ႈပၢင်တီး ဢိူင်ႇမိူင်းတၢင်ႇ ၸႄႈဝဵင်းၵျွၵ်ႉမႄးလႄႈ ႁဵတ်းႁႂ်ႈဝတ်ႉၵျွင်း မီးလွင်ႈလူႉၵွႆၸွမ်းတင်းၼမ်။ ၵၢမ်ႇလီ သင်ႇၶႃႇၸဝ်ႈ ဢွၼ်ဢဝ်ၸဝ်ႈသၢင်ႇဢွၼ်ႇၶဝ် ငိူင်ႉဝႆႉဢွၼ်တၢင်းလႄႈ လွင်ႈတုမ်ႉတိူဝ်ႉမၢတ်ႇၸဵပ်းတႄႉ ဢမ်ႇလႆႈမီးၼင်ႇၼႆ။ ၵူၼ်းဝဵင်းၵျွၵ်ႉမႄး လၢတ်ႈတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းဝႃႈ မၢၵ်ႇလူင်သိုၵ်းမၢၼ်ႈ မႃးပွႆႇတူၵ်းတီႈဝတ်ႉၵျွင်းၼၼ်ႉ သွင်လုၵ်ႈၸွမ်းၵၼ်ဢေႃႈ။ ဝတ်ႉၵျွင်းလႄႈ သိမ်ႇဢိၵ်ႇပႃး ၵျွင်းသုင်းသွမ်းၸိူဝ်းၼႆႉ လႆႈယွၵ်းယွႆးမူတ်းယဝ်ႉၶႃႈ။ လွင်ႈတုမ်ႉတိူဝ်ႉတႄႉ ဢမ်ႇမီးၼင်ႇၵဝ်ႇ ယွၼ်ႉဝႃႈ ၸဝ်ႈသြႃႇလႄႈ ၸဝ်ႈသၢင်ႇဢွၼ်ႇၶဝ် ၶၢႆႉပၢႆႈယူႇဝႆႉတၢင်ႇတီႈဢွၼ်တၢင်းလႄႈ ဢမ်ႇတိူဝ်ႉၺႃးၽႂ်ၼင်ႇၵဝ်ႇ လၢတ်ႈၼႄၼင်ႇၼႆ။ ယၢမ်းလဵဝ် ၼိူဝ်သဵၼ်ႈတၢင်းလူင် ဢၼ်လုၵ်ႉတီႈၼွင်ပိင် ထိုင်ဝၢၼ်ႈၶၢႆးတူၼ်ႈႁုင်းလႄႈ ၸွမ်းၸိူဝ်းဝၢၼ်ႈၼႃးဢၢႆႈၶၢၼ်ႉ ဢိူင်ႇမိူင်းတၢင်ႇ ၸိူဝ်းၼႆႉ သိုၵ်းမၢၼ်ႈ ထူဝ်းသိုၵ်းလေႃႇတိုၵ်းသိုၵ်းလွႆ TNLA ႁၢဝ်ႈႁႅင်း။ ဢၼ်တိုၵ်းၸွႆႈသိုၵ်းလွႆ TNLA ၶဝ်သမ်ႉ တေပဵၼ်သိုၵ်းထၼု DPLA လႄႈ ၸုမ်းသိုၵ်း DPF ၸိူဝ်းၼႆႉ။ ယွၼ်ႉပၢင်တိုၵ်းသေ ၵူၼ်းမိူင်းၸိူဝ်းပၢႆႈၽေးသိုၵ်း ၼပ်ႉႁူဝ်ႁဵင် ပႆႇၸၢင်ႈပွၵ်ႈၶိုၼ်းလႄႈ လူဝ်ႇတၢင်းၸွႆႈထႅမ် လွင်ႈၵိၼ်ယမ်ႉ ယႃႈယႃ ၽႃႈႁူမ်ႇၶူဝ်းၼွၼ်း ၸိူဝ်းၼႆႉၼႆယဝ်ႉ။ တႆးလွတ်ႈလႅဝ်း။